မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ယၢမ်းတၢင်းၶမ်ႈၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၶၢဝ်ႇၸၢႆးဝၼ်း ဢမ်ႇလႆႈလူင်းဝႆႉတၢင်းၶျွင်ႈယူႇထုပ်ႉ ၶၢဝ်ႇၸၢႆးဝၼ်းၵေႃႈ 2-3 ဝၼ်းယဝ်ႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ တေမႃးလူင်းဝႆႉပၼ်ထႅင်ႈ ပွတ်းဢွၼ်ႇတွၼ်ႈၼိုင်ႈၼႆၶႃႈ။ ၽၢၵ်ႇပီႈၼွင်ႉၶဝ် တိတ်းတၢမ်းပၼ်တၢင်းၶျွင်ႈယူႇထုပ်ႉ ၶၢဝ်ႇၸၢႆးဝၼ်းၼႆၶႃႈၼေႃႈ။ ဢေႃႈၶႃႈ လွင်ႈၼႆႉၵေႃႈ တေဢမ်ႇပူၼ်ႉလႆႈ ၼႂ်းၸုမ်းၶူဝ်းၶဵဝ်ထႅင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေမႃးၽတ်းႁေႃးၼႄပီႈၼွင်ႉၶဝ်ၵႂႃႇ လွႆးလွႆးၼႆၶႃႈၼေႃႈ။ လွႆးလွႆး ဢမ်ႇလူဝ်ႇႁိပ်ႈလူဝ်ႇၼႅတ်ႈၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ တေပဵၼ်လွင်ႈ ဢမ်ႇပူၼ်ႉလႆႈလွင်ႈၶူဝ်းၶဵဝ်ၶႃႈ။ ၽႂ်ၶႂ်ႈဝႃႈသင်ဝႃႈၶႃႈ။ ဢၼ်ၽၢႆႇၶူဝ်းၶဵဝ်ၶဝ်ၼႆႉဝႃႈ ၶႃႈႁဝ်းၶၢႆၵိၼ် ၶၢႆၸိုဝ်ႈသဵင်တႆး ၶၢႆၵိၼ်ၸိုဝ်ႈသဵင်တႆး ဢၼ်ဝႃႈၼၼ်ႉၶႃႈၼေႃႈ။ ၶႃႈႁဝ်းၵေႃႈ တိုၼ်းထူတ်ႇဢမ်ႇထွႆ ပေႃးဝႃႈ ၼႂ်းၸုမ်းၶူဝ်းၶဵဝ်ၶဝ် တိုၵ်ႉႁဵတ်းၸိူင်ႉၼႆယူႇ ပေႃးၼႆၸိုင် ၶႃႈႁဝ်းၵေႃႈ တိုၼ်းတေဢမ်ႇထွႆၶႃႈၼႃႈ။ ၶႃႈႁဝ်းၵေႃႈ တိုၼ်းတေဢမ်ႇထွႆ။ ၵွပ်ႈသင်လႄႈ ၶႃႈႁဝ်းတေဢမ်ႇထွႆလႃႇၼႆ ၵွပ်ႈပိူဝ်ႈဝႃႈ ဢၼ်ႁဝ်းၶႃႈၵူၼ်းမိူင်းလၢတ်ႈၼႆႉ ၶဝ်သမ်ႉဝႃႈပဵၼ်ၵူၼ်းၶၢႆၵိၼ်ၸိုဝ်ႈသဵင်တႆး၊ ဢၼ်ၶဝ်ႁဵတ်းယူႇၼၼ်ႉ သမ်ႉဝႃႈပဵၼ်လွင်ႈလီတႃႇတႆး ဢၼ်ဝႃႈၼၼ်ႉ ၵဝ်ၶႃႈပႆႇလႆႈႁၼ်မႅၼ်ႈၸွမ်းၼင်ႇငဝ်းလၢႆး ဢၼ်ပဵၼ်တႄႉမီးတႄႉ ဢၼ်ၶဝ်ႁဵတ်းယူႇၼႂ်းဝၼ်းမိူဝ်ႈၼႆႉၶႃႈၼႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ဢၼ်တီႈၶဝ်လၢတ်ႈဝႃႈ ၵူၼ်းၸိူင်ႉၶႃႈႁဝ်း ဢၼ်ပဵၼ်ၵူၼ်းဢွၵ်ႇၶၢဝ်ႇၼႆႉ ၶၢႆၵိၼ်ၸိုဝ်ႈသဵင်တႆး ဢၼ်ဝႃႈၼၼ်ႉ ၼႂ်းၸုမ်းမႂ်းၼၼ်ႉ ပဵၼ်တႆးၸႅတ်ႈတႆးၸၢင်ႇယူႇႁႃႉ၊ ၼႂ်းၸုမ်းမႂ်းၼၼ်ႉ ႁဵတ်းပၼ်တႃႇၸိူဝ်ႉၶိူဝ်းတႆးယူႇႁႃႉ၊ ၼႂ်းၸုမ်းမႂ်းၼၼ်ႉ ႁဵတ်းပၼ်တႃႇပေႃႈမႄႈပီႈၼွင်ႉၵူၼ်းမိူင်းတႆး ၸႅတ်ႈၸၢင်ႇယူႇႁႃႉၼႆ ဢၼ်ၼႆႉၶႃႈၼႃႈ။ ပဵၼ်ၸိူင်ႉႁိုဝ် ပေႃးဝႃႈမႂ်းၶႂ်ႈႁူႉတႄႉတႄႉ လွင်ႈဢၼ်ပဵၼ်တႄႉမီးတႄႉၼၼ်ႉၼႆႉၼႃႈ လွင်ႈဢၼ်ပဵၼ်တႄႉမီးတႄႉၼၼ်ႉၼႆႉ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၼႆၶႃႈ။ ၵဝ်ၶႃႈတေလၢတ်ႈၼႄၵႂႃႇ လွႆးလွႆး ယႃႇပေႁိပ်ႈ ယႃႇပေၼႅတ်ႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၵဝ်ၶႃႈလၢတ်ႈၼႆႉၼႆႉ မၼ်းဢမ်ႇၸႂ်ႈဝႃႈ လွင်ႈယႃႉၸိုဝ်ႈသဵင်ၼႂ်းမုၵ်ႉၸုမ်း ႁိုဝ် ဢဝ်ၸိုဝ်ႈသဵင်တႆးၶၢႆၵိၼ်ၼႆႉ။ ဢၼ်ၵဝ်ၶႃႈလၢတ်ႈယူႇၼႆႉ မၼ်းပဵၼ်ၽၢႆႇၵူၼ်းမိူင်းလွၼ်ႉလွၼ်ႉ ဢမ်ႇၸႂ်ႈၽၢႆႇသိုၵ်း ဢမ်ႇၸႂ်ႈၽၢႆႇသိူဝ်။ ၸွင်ႇမႂ်းပွင်ႇၸႂ်ၼႄႇ။ ပေႃးမႂ်းပႆႇပွင်ႇၸႂ် ပေႃးၼႆၸိုင် ၼႂ်းၶၢဝ်းယၢမ်းတီႈဢၼ်မႂ်းသႄႉၼႄးၵဝ်ယူႇၼၼ်ႉ ဢဝ်ၶၢဝ်းယၢမ်းတီႈဢၼ်မႂ်းသႄႉၼႄးၵဝ်လႄႈ ဢၼ်မႂ်းလႃႇၵဝ် ဢၼ်မႂ်းဝႃႈ ၵဝ်ပဵၼ်မႃၽၢၼ်ႁၢင် ဢၼ်ဝႃႈၼၼ်ႉ မႂ်းၶိုၼ်းၵႂႃႇယၵ်ႉဢႅပ်ႇၸမ်တူၺ်းႁေ မႂ်းၶိုၼ်းတူၺ်းတူဝ်မႂ်းၶိုၼ်းလူး။ မႂ်းႁဵတ်းသင် မႂ်းလၢတ်ႈသင် ၶၼၢတ်ႈတႅမ်ႈတၢင်ႇၶၢဝ်ႇ ၸိုဝ်ႈၽဵတ်ႉၵေႃႈဢမ်ႇမီး ၸိုဝ်ႈၽဵတ်ႉၵေႃႈဢမ်ႇမီး ၸိုဝ်ႈၽဵတ်ႉမီးၵေႃႈ သမ်ႉဢဝ်ၸိုဝ်ႈပွမ်ၸိုဝ်ႈၽၢင်းလူင်သႂ်ႇ ၼႃႈတႃၵူၼ်းၵေႃႈဢမ်ႇမီး ႁူဝ်လွမ်တမ်းဢွမ် မိူၼ်ႁူဝ်ဢၢႆႈလႃႉဝႆႉႁိုဝ်ၵေႃႈဢမ်ႇႁူႉၼေႃႈ။ ၼႂ်းဝၼ်းမိူဝ်ႈၼႆႉ တေသပ်းလႅင်းၼႄမႂ်းဢိတ်းၼိုင်ႈ။ မိူဝ်ႈၼႆႉၵေႃႈ ဝၼ်းထီႉ 24 2 လိူၼ် ပီ 2025 မိူဝ်ႈၼႆႉ ၸုမ်းလေႃးလႄး SSPP ၶူဝ်းၶဵဝ်လႄႈ UWSA ဢၼ်မီးတီႈမၢၵ်ႇလၢင်းလၢႆးၶႃႈၼၼ်ႉ ၼႄဝႃႈ RCSS ၶႂ်ႈႁၢင်ႈမၢၵ်ႇသႂ်ႇၶဝ်ၼႆသေ သၢၼ်ႈၶိုၼ်ႈသၢၼ်ႈလူင်း ၸွမ်းႁူဝ်ၶူဝ်ၼမ်ႉတဵင်း ႁိမ်းတပ်ႉမၢၼ်ႈၼၼ်ႉ ဝႃႈၼႆ။ ထႅင်ႈၽၢႆႇၼိုင်ႈၵေႃႈ ၽွင်းယၢမ်းတႆးတေႃႇတႆး ၶႂ်ႈယၢၼ်တေႃႇၵၼ်မႃးၼႆႉ ၸုမ်းဝႃႉလႄႈ ၸုမ်းဝႃႉ UWSA လႄႈ ၸုမ်းသိုၵ်းၶူဝ်းၶဵဝ် SSPP ၼႅတ်ႈထႅမ်ႁႅင်းသိုၵ်း လူင်းတၢင်းပွတ်းလွၵ်ႉၸွၵ်ႇလႄႈ လၢႆးၶႃႈ မႃးၼမ်တႄႉတႄႉယဝ်ႉ ဝႃႈၼႆ။ လႆႈႁၼ်ပႃး ၸုမ်းဝႃႉ UWSA တေတင်ႈထႅင်ႈတပ်ႉမႂ်ႇ တီႈၵွင်းပၢင်ဢေ ႁိမ်းထမ်ႈၶမ်း ၸႄႈဝဵင်းလၢႆးၶႃႈ တၢင်းၽႄၵၢင်းဢုၼ်ႇလႄႈ ၼမ်ႉႁူးၽျႃးထမ်ႈ ၼႆယဝ်ႉ။ ပေႃးတူၺ်းငဝ်းလၢႆးၸိူင်ႉၼႆၼႆႉ လၢႆးႁဵတ်း SSPP ၶူဝ်းၶဵဝ်ၶဝ် ႁဵတ်းမႃးတႃႇသေႇ ပေႃးတေယၢၼ်တေႃႇၵၼ်မႃး ၼႅတ်ႈႁၢင်ႈႁႅၼ်း ထႅမ်ႁႅင်းသိုၵ်းဝႆႉ ၽၢႆႇလင်ၼႆ မႃးတႃႇသေႇ ၼင်ႇၵူႈပွၵ်ႈ ၼင်ႇၵူႈၵေႃႉ လႆႈႁၼ်တႂ်ႈတႃ တူဝ်ထူပ်းမႃး လၢႆပွၵ်ႈလၢႆၵမ်း လၢႆးသိုပ်ႇလၢႆပၢၼ်ၼၼ်ႉယဝ်ႉ။ ပေႃးထတ်းတူၺ်း လၢႆးႁဵတ်းလၢႆးႁၢင်ႈႁႅၼ်းသိုၵ်း ၸုမ်း SSPP ၶူဝ်းၶဵဝ်ၶဝ်ၼႆႉ လႆႈႁၼ်ႁၢင်ႈႁႅၼ်း တေႃႇသိုၵ်းတႆး RCSS/SSA ၸုမ်းလဵဝ်။ မိူၼ်ၼင်ႇ ၸိုင်ႈတႆးပွတ်းႁွင်ႇၼႆႉ ၵူႈၸုမ်းၽိုတ်ႉၶဝ်ႈ ႁႅမ်တၢႆၶဝ် ၺွပ်းဢဝ် ၶိုၼ်ႈၵႃး ၶႂ်ႈဝႃႈၵူႈပီ ထိုင်တီႈၼႃႈတီႈတူင်ႉၼိုင်ၶဝ် ပေႃးဢမ်ႇၶႂ်ႈၵိုတ်းသင်ယဝ်ႉၼႆ ဢမ်ႇႁၼ်ၶဝ်လၵ်ႉႁၢင်ႈႁႅၼ်းသိုၵ်း တူဝ်တၼ်းတႃႇၵႅတ်ႇၶႄ တူဝ်တေႃႇပိူၼ်ႈသေၸုမ်း၊ ဢမ်ႇႁၼ်ၶဝ်ၸဵပ်းၸႂ်တေႃႇသေၸုမ်း၊ ပေႃးပဵၼ်တႆးၼင်ႇၵၼ်ၼႆ ၸိုင်ၶဝ်ပေႉသင် ၸိုင်ၶဝ်ပေႉၸဵပ်းၸႂ်တေႃႇ ပေႃးဢမ်ႇမေႃႁႃလၢႆးၶဝ်ႈဢွၵ်ႇၸမ်ၸႂ်ၵၼ်လႆႈသေပွၵ်ႈၼႆၼၼ်ႉ လႆႈႁၼ်လၢႆးဝႆႉဝၢင်းၸႂ် SSPP ၶူဝ်းၶဵဝ်ၶဝ် ဝႆႉဝၢင်းတေႃႇတႆးမႃး ပၢၼ်သိုပ်ႇပၢၼ် ထိုင်ပၢၼ်မိူဝ်ႈၼႆႉၼႆႉ လၢၵ်ႇလၢႆးတႄႉတႄႉ တီႈမႃးၶၢဝ်ႇၸၢႆးသိူဝ် ပဵၼ်ၸိူင်ႉႁိုဝ်ၶႃႈ။ ပေႃးႁဝ်းၶႃႈၶိုၼ်းမႃးထတ်းတူၺ်းလွင်ႈၼႆႉ ပေႃးႁဝ်းၶိုၼ်းမႃးထတ်းတူၺ်းလွင်ႈၼႆႉၼႆႉ မၼ်းပဵၼ်လွင်ႈဢၼ်တီႈဝႃႈ ၶူဝ်းၶဵဝ်ၼႆႉ တိုၼ်းမီးၸုမ်းတႆးဢၼ်ၸႅတ်ႈၸၢင်ႇ။ ၵူၺ်းၵႃႈ ဢၼ်ၶႃႈႁဝ်းလႆႈႁၼ် ၸဝ်ႈသိုၵ်းၸဝ်ႈသိူဝ်ၶဝ် ၼႂ်းၸုမ်းၶူဝ်းၶဵဝ် ประกาศ ၼႂ်းဝၼ်းလူင်းႁူင်းပၢင်သွၼ် ပတ်ႉထီႉသီႇၼၼ်ႉၶႃႈၼႃႇ။ ၼႂ်းပတ်ႉထီႉသီႇ ဢၼ်ဝႃႈၼၼ်ႉ ၵဝ်ၶႃႈၵေႃႈ ယိၼ်းပဵၼ်ဢၼ်ယိၼ်းၸူမ်းယူႇဢိတ်းၶႃႈၼေႃႈ။ ၵူၺ်းၵႃႈ ဝၢႆးလင်မႃး ထႅင်ႈဝၼ်းလဵဝ်ၵူၺ်း သမ်ႉမီးၸုမ်းဢၢႆႈငိူဝ်ႈၼႆၶႃႈၼေႃႈ၊ ဢၢႆႈငိူဝ်ႈၶဝ် ပေႃးဢွၵ်ႇမႃးၼႄႁၢင်ႈလွင်ႈငိူဝ်ႈၶဝ်ယဝ်ႉၼႆ။ ဢၼ်ၼႆႉ ၶႃႈၵေႃႈပွင်ႇၸႂ်ဝႃႈ ၼႂ်းတီႈဢၼ်ၶဝ်လၢတ်ႈၼၼ်ႉ မၼ်းမိူၼ်ၸိူင်ႉဝႃႈ ပၼ်ႁႅင်းၸႂ်သိုၵ်းႁၢၼ်ဢွၼ်ႇၶဝ် ၼင်ႇႁိုဝ်ၶဝ်တေမီးလွင်ႈယုမ်ႇယမ်ၼႂ်းတူဝ်ၸဝ်ႈၵဝ်ႇသေ တႃႇတေၶႂ်ႈၶဝ်ႈပၢင်တိုၵ်း ၸူးၼႃႈသိုၵ်း RCSS SSA ႁဝ်းၶႃႈယူႇ ၼႂ်းဝၼ်းမိူဝ်ႈၼႆႉ ၸိူင်ႉၼၼ်ၵူၺ်း။ ပေႃးဝႃႈတေႁဵတ်းလွင်ႈထုၵ်ႇမႅၼ်ႈတႄႉတႄႉၼႆ ၼႂ်းဝၼ်းမိူဝ်ႈၼႆႉ လီလႆႈပိၼ်ႇပၢႆႇလႅၵ်ႈလၢႆႈယဝ်ႉ။ ဢသၢၵ်ႈသူၸဝ်ႈၵေႃႈ မွၵ်ႈၵႃႈၼႆႉယဝ်ႉ ယူႇၵေႃႈတေဢမ်ႇပေႃးႁိုင်ယဝ်ႉ၊ ယူႇၽၢႆႇထုၵ်ႇမႅၼ်ႈၵေႃႈ ယူႇတေဢမ်ႇပေႃးႁိုင်၊ ယူႇၽၢႆႇဢၼ်မိူၵ်ႈလိူင်ႈၼၼ်ႉၵေႃႈ ၶႄႇတေဢမ်ႇလႆႈယူႇႁိုင် တၢၼ်ႇဢၼ်ႁဵတ်းၽၢႆႇထုၵ်ႇမႅၼ်ႈႁိုဝ်ၼႆ ၵဝ်ၶႃႈၵေႃႈဢမ်ႇႁူႉၶႃႈၼေႃႈ။ ၵူၺ်းၵႃႈ ဢၼ်ပဵၼ်တႄႉမီးတႄႉယူႇ ၼႂ်းဝၼ်းမိူဝ်ႈၼႆႉၼၼ်ႉ ဢၼ်ၵူၼ်းမိူင်းဢွၵ်ႇမႃးလၢတ်ႈၶၢဝ်ႇၼႆႉ သူသမ်ႉဝႃႈပဵၼ်လွင်ႈသႄႉၼႄး သမ်ႉဝႃႈမႂ်းပဵၼ်ၸႂ်ၶူဝ်းလၢႆးဢိူဝ်ႈ၊ မႂ်းၸင်းၶူဝ်းၶဵဝ်ဢိူဝ်ႈ။ ႁိူၼ်းၵဝ်ၶႃႈ တင်ႈယူႇၼႂ်းမိူင်းတႆးပွတ်းႁွင်ႇ ပဵၼ်လင်ၼႆႉ သူၸဝ်ႈဝူၼ်ႉဝႃႈ ၵဝ်ၶႃႈပဵၼ်ၵူၼ်းငိူဝ်ႈႁႃႉ။ သူၸဝ်ႈဝူၼ်ႉဝႃႈ ၵဝ်ၶႃႈၼၼ်ႉ ပဵၼ်ၸႂ် RCSS ၼၼ်ႉ လင်ႁိူၼ်းၵဝ်ၶႃႈ ပႆႇပူၵ်းတင်ႈ ၼႂ်းၼႃႈတီႈ RCSS ၼၼ်ႉ မၼ်းပဵၼ်ၸိူင်ႉႁိုဝ်ၶႃႈ။ ၵူၼ်းႁဝ်းဢၼ်လၢတ်ႈဝႃႈ ပိူၼ်ႈပဵၼ်ၸႂ်ၸုမ်းၼၼ်ႉ ၸုမ်းၼႆႉ ဢၼ်ဝႃႈၼၼ်ႉ ပဵၼ်ၸႂ်ၸုမ်းၼၼ်ႉ ၸုမ်းၼႆႉ ဢၼ်ဝႃႈၼၼ်ႉ ယႃႇပေထၢင်ႇထိူမ်မၼ်းၶႃႈ။ သွပ်ႇတူၺ်းလီလီ ထတ်းတူၺ်းလီလီၵွၼ်ႇ ၸင်ႇၵွႆႈဝႃႈ။ ၵူၺ်းၵႃႈ ဢၼ်သူႁဵတ်းယူႇ ၼႂ်းဝၼ်းမိူဝ်ႈၼႆႉ ၵူၼ်းမိူင်းလႆႈတုၵ်ႉၶ ၵူၼ်းမိူင်းလႆႈယၢပ်ႇၽိုတ်ႇ ၵူၼ်းမိူင်းလႆႈတူၵ်းၵိၼ်း ၵွပ်ႈၽႂ်ၼႆ ၵွပ်ႈၸုမ်းၶူဝ်းၶဵဝ် SSPP ဝၢၼ်ႈႁႆး ဢၼ်ဢဝ်ၸိုဝ်ႈတႆးၵႂႃႇၸႂ်ႉၵိၼ်လႄႈ ၶၢႆၵိၼ်ယူႇ ၶိူဝ်းၶိူဝ်းယႂ်ႇယႂ်ႇၼၼ်ႉ ယႃႇပေၼႄဝႃႈ ၵဝ်ၶႃႈပဵၼ်ၵူၼ်းမိူင်းတႆးယဝ်ႉ ၶၢႆၵိၼ်ၸိုဝ်ႈသဵင်တႆး။ ၼႂ်းဝၼ်းမိူဝ်ႈၼႆႉ လွင်ႈၸုမ်းၵႃႉယႃႈသင်သိင် လွင်ႈမိူၵ်ႈလိူင်ႈၸိူဝ်းၼႆႉ ပဵၼ်ၼႂ်းၸုမ်းသူ ၵမ်ႈပႃႈၼမ်လႄႈ တေၸင်းၶႃႈႁဝ်းၸၢႆးဝၼ်းၼႆၵေႃႈ ဢမ်ႇဝႃႈသင်။ ၵူၺ်းၵႃႈ မိူဝ်ႈလႂ်သူမိူဝ်းပေႉၵိၼ် တင်းႁိူၼ်းၵဝ်ၶႃႈ မိူဝ်းၼိၵ်ႈၸၢၵ်ႈတင်းႁိူၼ်းၵဝ်ၶႃႈ ပေႃးၼႆၸိုင် ၵဝ်ၶႃႈပဵၼ်ၵူၼ်းသႂ်ႇၶဝ်ႈ သႂ်ႇၶွၼ်ႇ သႂ်ႇၼမ်ႉ သႂ်ႇငိုၼ်းပၼ်သူ ပၼ်သူသတ်းသႂ်ႇသူယူႇ တႃႇတေႁဵတ်းမိူၵ်ႈတေႃႇၵၼ်ၼၼ်ႉ ဢဝ်သူဝႃႈ ႁိူၼ်းၵူၼ်းလူင်သူမီးတီႈလႂ်။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းလႃႈသဵဝ်ႈၼႆႉ ၵဝ်ၶႃႈဢမ်ႇလၢတ်ႈၶႃႈ ဝႃႈမီးတီႈလႂ်ႁဵတ်းႁိူၼ်း ႁိူၼ်းၼႆႉပဵၼ်ႁိူၼ်းၽႂ် ႁိူၼ်းၼႆႉပဵၼ်ၸဝ်ႈလႂ်ၼႆႉ ၼႃႈ။ ၼႂ်းမိူင်းတႆးပွတ်းႁွင်ႇၼႆႉ ၵဝ်ၶႃႈၵေႃႈ ပေႃးႁူႉယူႇ။ ၵူၺ်းၵႃႈ သင်ဝႃႈၵဝ်ၶႃႈလၢတ်ႈ ႁိူၼ်းသူၸဝ်ႈတင်ႈဝႆႉယူႇတီႈၼၼ်ႈတီႈၼႆႈ သင်ဝႃႈသူၸဝ်ႈပဵၼ်သင်ၵႂႃႇသေလွင်ႈလွင်ႈၼႆ သူသမ်ႉတေမႃးထၢင်ႇထိူမ်ၵဝ်သင် သူၸဝ်ႈသမ်ႉတေမႃးထၢင်ႇၽိတ်းၵဝ်ၶႃႈဝႃႈ ၵဝ်ၶႃႈၸႂ်ႉပိူၼ်ႈၵႂႃႇႁဵတ်းၼႆ။ ဢၼ်ၼႆႉ ၵဝ်ၶႃႈတေဢမ်ႇလၢတ်ႈဝႃႈ လင်ႁိူၼ်းသူၸဝ်ႈယူႇတီႈလႂ်။ ၵူၺ်းၵႃႈ မိူဝ်ႈႁဝ်းလၢတ်ႈ သူၵေႃႈႁဵတ်းၽၢႆႇသူၵႂႃႇ ၵဝ်ၶႃႈၵေႃႈႁဵတ်းၽၢႆႇၵဝ်ၶႃႈၵႂႃႇ။ ဢၼ်ၵဝ်ၶႃႈလၢတ်ႈၵႂႃႇၼႆႉၵေႃႈ ပဵၼ်လွင်ႈသႄႉၼႄး။ ၵူၺ်းၵႃႈ ပေႃးသူဢမ်ႇမီးလွင်ႈမူၼ်ႉမႄး လွင်ႈၵိုတ်းလိုဝ်ႈၵၢၼ်သႄႉၼႄးၼၼ်ႉၵေႃႈ တေဢမ်ႇပေႃးပွၵ်ႈပဵၼ်မႃးလႆႈ။ ဢၼ်သႄႉၼႄးယဝ်ႉ မီးလွင်ႈမူၼ်ႉမႄးၶိုၼ်း ၼႂ်းတပ်ႉသိုၵ်းဢၼ်ဝႃႈၼၼ်ႉ ၵဝ်ၶႃႈၵေႃႈ တိုၼ်းတေလူတ်းယွၼ်ႇ ဢွၼ်ႇဢူၼ်ႈပၼ်ၵႂႃႇ ၼႂ်းၵၢၼ်ပဵၼ်ၸိူဝ်ႉၸၢတ်ႈတႆးႁဝ်း ပဵၼ်ၸိူဝ်ႉၶိူဝ်းတႆးႁဝ်းၶႃႈ ၼၼ်ႉၶႃႈၼႃႈ။ ပေႃးဝႃႈပဵၼ်ၸိူင်ႉၼၼ်ၸိူင်ႉၼႆမႃးယဝ်ႉ သူတေဢမ်ႇႁဵတ်းၸွမ်းၼင်ႇသီးၵၢၼ်း ဢၼ်မူႇပိူင်ပၵ်းပိူင်ၵူၼ်းမိူင်းႁဝ်းၶႃႈမီးၼၼ်ႉၼႆၸိုင် ထိုင်မႃးၶၢဝ်းယၢမ်းလႂ်ၵေႃႈယဝ်ႉ ထိုင်မႃးၶၢဝ်းယၢမ်းၸိူင်ႉႁိုဝ်ၵေႃႈ လီ ၼေႃႈ။ မႅင်းတူဝ်ၼႆႉၵေႃႈ မၼ်းၶႂ်ႈတၢႆႁႃႉၼႆဝႃႈ။ ပဵၼ်ၸိူင်ႉႁိုဝ်ၵေႃႈလီ ၵူၺ်းၵႃႈ ဢၼ်ႁဝ်းၶႃႈလႆႈၶီလႆႈတုၵ်ႉ လႆႈသုၵ်ႉလႆႈယၢပ်ႇ လႆႈႁၢပ်ႇလၢႆဝႃႇ လႆႈသႂ်ႇလၢႆၵၢၼ်မႃးၼႆႉ သူၼႄဝႃႈ RCSS ၶိုၼ်ႈမႃးပွတ်းႁွင်ႇၼႆႉ ၶဝ်ႈမႃးႁိမ်ၵဵပ်းၶွၼ်ႇ ပေႃႈမႄႈပီႈၼွင်ႉၵူၼ်းမိူင်းတႆး ၼႂ်းဝၼ်းမိူဝ်ႈၼႆႉ ပေႃးတႃမႂ်းတိုၵ်ႉလီယူႇၼႆ ၽႂ်ၵူၼ်းမိူင်းတႆးလႆႈတုၵ်ႉၶ လႆႈယၢပ်ႇၽိုတ်ႇၸိူင်ႉႁိုဝ်ၼႆ ၶိုၼ်းၵႂႃႇထတ်းတူၺ်း။ ဢၼ်ၼႆႉၵေႃႈ ပေႃးမႂ်းႁူႉတီႈပွင်ႇမၼ်း မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းသႅၼ်ဝီၼႆႉ ၵမ်းၵေႃႈ ၶႃႈတေမႃးၽတ်းၶေႃႈၼႄထႅင်ႈဢိတ်းၼိုင်ႈၼႃႇ၊ တေမႃးၽတ်းၶေႃႈၼႄထႅင်ႈဢိတ်းၼိုင်ႈ။ ဢၼ်ၼႆႉၵေႃႈ ပဵၼ်လွင်ႈတၢင်းၽိတ်း ၵူၼ်းသိုၵ်းၶဝ်တႄႉတႄႉ။ ၵူၺ်းၵႃႈ ဢၼ်တေမႃးၺွပ်းၵႂႃႇၼႆႉ သမ်ႉပဵၼ်ၵူၼ်းမိူင်းတႆးထႅင်ႈ။ ဢၼ်ၼႆႉၶႃႈၼႃႇ ဢၼ်ၼႆႉၵေႃႈ တေပဵၼ်ၼႂ်းၸုမ်းၶူဝ်းၶဵဝ်ထႅင်ႈ တေလႆႈပွင်ႇၸႂ်ႁႃႉ ဢမ်ႇပွင်ႇၸႂ်ၼႆၵေႃႈ ၶႃႈဢမ်ႇႁူႉ။ သိုၵ်းၵူဝ်းၵၢင်ႉ MNDAA ယိုဝ်းၵၼ်တၢႆၶိုၼ်းလႄႈ ၶိုၼ်းၺွပ်းတူဝ်ၼၢင်းယိင်းႁွမ် ၸိုဝ်ႈၼၢင်းယိင်းႁွမ်။ ၸုမ်းသိုၵ်းၵူဝ်းၵၢင်ႉ MNDAA ယိုဝ်းၵၼ်တၢႆၶိုၼ်း တီႈၵျွင်းမုၼ်ၸဝ်ႈ ဝၢၼ်ႈလူင်မူၼ်း ၸႄႈဝဵင်းမိူင်းယေႃ ၸႄႈဝဵင်းမိူင်းယေႃ ၵိင်ႇၽႄၸႄႈဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇၼၼ်ႉသေ ၸုမ်းသိုၵ်းၵူဝ်းၵၢင်ႉ ၶိုၼ်းၵႂႃႇတီႉၺွပ်းဢဝ်တူဝ် ၼၢင်းယိင်းႁွမ် ဢႃႇယု 15 ပီ ဝႃႈၼႆ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ၵဵဝ်ႇၵပ်းလူၺ်ႈလွင်ႈၼႆႉ ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၼႄဝႃႈ မိူဝ်ႈၼႂ်းဝၼ်းထီႉ 7၊ 2 လိူၼ် ပီ 2025 သိုၵ်းၵူဝ်းၵၢင်ႉ MNDAA ယိုဝ်းၵၼ်ၶိုၼ်း ယွၼ်ႉသင်တႄႉတႄႉ ဢမ်ႇႁူႉလႄႈ လႆႈတၢႆၵႂႃႇၵေႃႉၼိုင်ႈ။ ၵမ်းၼၼ်ႉ ၽၢႆႇသိုၵ်းၶဝ် မၢပ်ႇၼႄဝႃႈ လွင်ႈၵူၼ်းသိုၵ်းၶဝ် ယိုဝ်းၵၼ်တၢႆၼႆႉ ပဵၼ်ယွၼ်ႉၼၢင်းယိင်းႁွမ် ဢႃႇယု 15 ပီၼႆလႄႈ ၶိုၼ်းတီႉၺွပ်းဢဝ်ၵႂႃႇ ၵုမ်းၶင်ဝႆႉ တီႈတပ်ႉၶဝ်မိူင်းယေႃ။ ထိုင်မႃးၼႂ်းဝၼ်းထီႉ 24၊ 2 လိူၼ် ပီ 2025 ၼႆႉၵေႃႈ ဢမ်ႇပႆႇပွႆႇတူဝ်ပွၵ်ႈၶိုၼ်းႁိူၼ်း။ လွင်ႈၼႆႉ ၵူၼ်းတင်းႁိူၼ်းၶဝ် ပဵၼ်ဢၼ်မႆႈၸႂ်တႄႉတႄႉဝႃႈဝႃႈ။ ၵွပ်ႈလုၵ်ႈဢွၼ်ႇ တိုၵ်ႉမီးဢႃႇယု 15 ပီလႄႈ တိုၵ်ႉၵေႃႉလဵၵ်ႉ ပႆႇႁူႉသင်ၼႆယူႇယဝ်ႉ။ တွၼ်ႈတႃႇတေပွႆႇတူဝ်ၼၢင်းယိင်းႁွမ် လွတ်ႈဢွၵ်ႇၶွၵ်ႈမႃးၼၼ်ႉၵေႃႈ ၽူႈမီးၸၼ်ႉသုင် သိုၵ်းၵူဝ်းၵၢင်ႉ MNDAA ဢမ်ႇပႆႇလၢတ်ႈသင်ၸွမ်းၼႆ လႆႈႁူႉၸွမ်းၶၢဝ်ႇ မီးၼင်ႇၼႆ။ ဢၢင်ႈဢိင်မႃးတီႈတႆးလွတ်ႈလႅဝ်းၼႆၶႃႈ။ လွင်ႈၼႆႉ မၼ်းပဵၼ်တၢင်းၽိတ်းမႄႈယိင်းႁႃႉ။ ၵူၼ်းလူင်သိုၵ်းၵူဝ်းၵၢင်ႉၼၼ်ႉ မီးဢွၵ်းဢေႃလႄႈ မီးတၢင်းၸဵၼ်းၸႃးယူႇႁႃႉ။ ႁဵတ်းၸိူင်ႉႁိုဝ်လႄႈ မိူဝ်ႈလဵဝ်ၼႆႉ ၸုမ်းၶႄႇၶဝ် ၶႂ်ႈၽဵဝ်ႈပႅတ်ႈၸုမ်းသိုၵ်းၵူဝ်းၵၢင်ႉ ဢၼ်ပဵၼ်ၸုမ်းၵျႃႇၽႅၼ်ႉၼၼ်ႉ ပဵၼ်ၸိူင်ႉႁိုဝ်ၶႃႈ။ ၸုမ်းၵျႃႇၽႅၼ်ႉ ဢၼ်ဝႃႈၼႆႉ မၼ်းလုၵ်ႉတီႈလႂ်မႃး၊ မၼ်းလုၵ်ႉတီႈသႃႉ ပေႃႇပွၵ်ႈပဵၼ်မႃးၼႆႉ လုၵ်ႉမႃးတီႈၸုမ်းသိုၵ်းၵူဝ်းၵၢင်ႉ MNDAA ဢၼ်ယူႇဝႆႉတီႈလဝ်ႉၵၢႆႇၼၼ်ႉ ၵမ်းသိုဝ်ႈ။ ၵွပ်ႈၼၼ်လႄႈ ၶႄႇဢမ်ႇၵျိူၵ်ႈၸုမ်းၵျႃႇၽႅၼ်ႉလႄႈ တေႁႅမ်တၢႆပႅတ်ႈ ၸိူဝ်ႉၶိူဝ်းပဵၼ် ၶိူဝ်းၵူၼ်း ဢၼ်ပဵၼ်ၶိူဝ်းၶႄႇ ၶိူဝ်းၼိုင်ႈသေ မိူင်းၶႄႇၶဝ် တေပၼ်တၢမ်ႇတၢႆပႅတ်ႈတင်းမူတ်း။ ၵမ်းၼႆႉ မိူၼ်ၸိူင်ႉၼင်ႇ ၸုမ်းသိုၵ်းၵူဝ်းၵၢင်ႉ MNDAA ၼႆႉၵေႃႈ ပႃးဝႆႉၶိူဝ်းၼိုင်ႈလႄႈ တေႁိႁိုဝ်ယူႇ တေႁိႁိုဝ်သင်ႇ ပေႃးမႃးသၢင်ႈပၼ်ႁႃပၼ်တႆးၸိူင်ႉၼႆ ၼႂ်းၸိူဝ်ႉၸၢတ်ႈ ၵူၼ်းမိူင်းတႆးႁဝ်းၶႃႈၼၼ်ႉ ႁဝ်းမီးသိုၵ်းတႆးယူႇ ၼႂ်းမိူင်းတႆးပွတ်းႁွင်ႇ သမ်ႉပၼ်ပိူၼ်ႈတူပ်းႁူဝ်လဵၼ်ႈ သမ်ႉပၼ်ပိူၼ်ႈ ၶီႇၼဵၵ်းတဵၵ်းတဵင်လဵၼ်ႈယူႇ ၶိူဝ်းၶိူဝ်းယႂ်ႇယႂ်ႇ ပွင်ႇဝႃႈ ၼႂ်းၸၢတ်ႈပၢၼ်ၶူဝ်းၶဵဝ်ၼၼ်ႉ ၼႂ်းၸၢတ်ႈပၢၼ်ၶူဝ်းၶဵဝ်ၼၼ်ႉ ပဵၼ်ၸိူင်ႉႁိုဝ်ၶႃႈ။ ဢမ်ႇမီးႁူဝ် ဢမ်ႇမီးႁၢင် ပွင်ႇဝႃႈ ၶဝ်ၸိူဝ်းၼႆႉ လိူဝ်သေႁဵတ်းၶၢဝ်ႇပွမ်ၶၢဝ်ႇၽၢင်သေ သႄႉတႆးၼႄးတႆး လႃႇတႆး လႃႇၵူၼ်းဢၼ်ႁူႉၸွမ်းလွင်ႈၶဝ်ယူႇ ၶိူဝ်းၶိူဝ်းယႂ်ႇယႂ်ႇၼႆႉ ဢမ်ႇမီးလွင်ႈသင်ယဝ်ႉ။ ဢၼ်ၼႆႉပွင်ႇဝႃႈ ၼႂ်းၸုမ်းၶူဝ်းၶဵဝ်ၼၼ်ႉ ပဵၼ်ဝႆႉ ၸၢတ်ႈၶီႈၶႃႈလႄႈ မႃတူဝ်ၼိုင်ႈၵေႃႈ ဢမ်ႇတၢၼ်ႇၼႆၶႃႈၼႃႈ။ ဢၼ်ၼႆႉလၢတ်ႈသိုဝ်ႈသိုဝ်ႈၶႃႈ။ ၶႂ်ႈၽိတ်းၸႂ်ၵေႃႈၽိတ်းၸႂ်ၶႃႈၼႃႈ၊ ဢမ်ႇၽိတ်းၸႂ်ၶႃႈၵေႃႈ ဢမ်ႇဝႃႈသင်ၼႃႈ။ ၵွပ်ႈပိူဝ်ႈဝႃႈၸိူင်ႉၼၼ်လႄႈ ဢၼ်တီႈၶႃႈႁဝ်းဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈၶႃႈႁဝ်းၶႂ်ႈသႄႉ။ ၵူၺ်းၵႃႈ လွင်ႈတႄႉဢၼ်သူယၢမ်ႈပဵၼ်ယၢမ်ႈႁဵတ်းမႃးယူႇၼၼ်ႉၼႆႉ ပဵၼ်မႃးၸိူင်ႉႁိုဝ်လႃႇ ႁဵတ်းၸိူင်ႉႁိုဝ်လႃႇ။ တေႁဵတ်းၸိူင်ႉႁိုဝ် တေပဵၼ်ၸိူင်ႉႁိုဝ် တေမီးၸိူင်ႉႁိုဝ်။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၵဝ်ၶႃႈဢွၵ်ႇမႃးလၢတ်ႈယူႇၼႆႉ ၼႃႈ မိူၼ်ၸိူင်ႉၼင်ႇ ၼႂ်းၸုမ်းသူၼႆႉ ဢမ်ႇမေႃႁၢမ်ႈတၢပ်ႈၵၼ်လႆႈ ဢမ်ႇႁႄႉႁၢမ်ႈတၢပ်ႈၵၼ်လႆႈ။ ၼိုင်ႈပိူၼ်ႈယႃႉ ၼိုင်ႈပိူၼ်ႈသႄႉၵူၼ်း ႁႅင်းၵၢၼ်ယၢၼ်မိူင်း လႄႈ ဢၼ်သႄႉၸုမ်း RCSS ၼႆႉ ၵူၼ်းလူင်ၼႂ်းၸုမ်းၶူဝ်းၶဵဝ် တိုၼ်းပၼ်ႁႅင်းလႆႈတႃႇသေႇ။ ၵွပ်ႈၼၼ်လႄႈ ဢၼ်ပိူၼ်ႈလဵင်ႉဝႆႉႁႂ်ႈမၼ်းသႄႉ ဢၼ်လၢတ်ႈလွင်ႈတႄႉယူႇၸိူဝ်းၼႆႉၼႆႉ မၼ်းပဵၼ်ၸိူင်ႉႁိုဝ် မီးၸိူင်ႉႁိုဝ် မိူၼ်ၸိူင်ႉၼင်ႇ ဢၢႆႈလွႆၶေႃၼႆႉၼေႃႈ။ မိူၼ်ၸိူင်ႉၼင်ႇ ဢၢႆႈလွႆၶေႃၼႆႉၵေႃႈ ၼႂ်းၸုမ်းၶူဝ်းၶဵဝ်ၶဝ် ပၼ်ႁႅင်းမၼ်းလႄႈ သင်ဝႃႈပဵၼ်မႃးၸိူင်ႉၼႆ တေလႆႈၵႂႃႇၸိူင်ႉၼၼ် ဢၼ်ၼႆႉၶႃႈၼႃႇ။ ပေႃးဝႃႈမၼ်းလၢတ်ႈဢမ်ႇပွင်ႇတီႈပွင်ႇၵႂၢမ်းၵူၼ်းယဝ်ႉ ပေႃးၼႆၸိုင် တေလႆႈၵႂႃႇတီႈလႂ်လႃႇ တၢင်းၵႂႃႇမၼ်း တေလႆႈၵႂႃႇမိူင်းငရၢႆး ဢၼ်ဝႃႈၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈ ၵမ်းလဵၵ်ႉၵေႃႈ ၼေးၶူဝ်းလၢႆး ၵမ်းယႂ်ႇၵေႃႈ ၼေးၶူဝ်းလၢႆး။ မိူဝ်ႈမႂ်းယူႇမိူင်းထႆးၵေႃႈ လႄးပၼ်ၶူၼ် လႄးတႄႇႁူဝ်မႄႈတိၼ်ၼႆႉ ၶိုၼ်ႈၵႂႃႇႁွတ်ႈယၢမ်းၶႃသိုၵ်းၶူဝ်းလၢႆးပုၼ်ႉၼႃႇ။ မိူဝ်ႈယူႇၼႂ်းၸုမ်းၶူဝ်းၶဵဝ်ၵေႃႈ လႄးႁူဝ်မႄႈတိၼ်ၶူဝ်းၶဵဝ် ထိုင်ငၢမ်ႈၶႃသိုၵ်းၶူဝ်းၶဵဝ်ၼႃႇ။ ၵူၼ်းလိၼ်ႉသွင်ယၢမ်းမဵဝ်းၼႆႉၼႃႇ ဢၼ်တီႈလီလဵင်ႉမၼ်းၼၼ်ႉ ယွၼ်ႇယွၼ်ႇတီႈငၢမ်ႈၶႃၼၼ်ႉၵူၺ်းၶႃႈ လၢတ်ႈသိုဝ်ႈသိုဝ်ႈၼႃႇ။ ယွၼ်ႇယွၼ်ႇတီႈငၢမ်ႈၶႃၼၼ်ႉၵူၺ်းၶႃႈ ဢၼ်တီႈတေလႆႈလဵင်ႉမၼ်းၼႃႇ။ ယူႇၽၢႆႇပုၼ်ႉ သႄႉၽၢႆႇၼႆႉ ယူႇၽၢႆႇၼႆႉ သႄႉၽၢႆႇပုၼ်ႉ။ ဢၢႆႈလိၼ်ႉသွင်ယၢမ်းမဵဝ်းၼႆႉ မၼ်းလဵင်ႉၶဝ်ႈဢမ်ႇလႆႈလူး။ ဢၼ်လီလဵင်ႉၵေႃႈ မၼ်းတေမီးတီႈငၢမ်ႈၶႃမဵဝ်းလဵဝ်ၵူၺ်းၶႃႈၼႃႇ တေလၢတ်ႈၼႄ။ တေလႆႈလဵင်ႉမၼ်းတီႈငၢမ်ႈၶႃၼၼ်ႉၵူၺ်း။ လိူဝ်သေၼၼ်ႉ ဢမ်ႇၸၢင်ႈဢဝ်သင်လဵင်ႉယဝ်ႉ။ လဵင်ႉၶဝ်ႈသုမ်းၶဝ်ႈ လဵင်ႉၽၵ်းသုမ်းၽၵ်း လဵင်ႉငိုၼ်းသုမ်းငိုၼ်းၵူၺ်း။ ဢမ်ႇမီးလွင်ႈသင်။ လွင်ႈတၢင်းၸိူဝ်းၼႆႉၼၼ်ႉ ပဵၼ်ဝႆႉၼႂ်းၸုမ်းၶူဝ်းၶဵဝ် ပဵၼ်ဝႆႉၵွပ်ႈပိူဝ်ႈဝႃႈ ၶူဝ်းၶဵဝ်လဵင်ႉဝႆႉႁႂ်ႈၶဝ်သႄႉၵူၼ်းမိူင်းတႆးၼႃႇ ဢၼ်ၼႆႉ။ ၵၢၼ်သႃႇသၼႃႇ ၵူၼ်းၶႂ်ႈတွပ်ႇလိၵ်ႈလႄႈ ပၢႆးယူႇလီၸိူဝ်းၼႆႉ မႃးတၢင်ႇလၢတ်ႈပၼ်ၵႂႃႇယူႇၶႃႈဢေႃႈ။ ဢွၼ်တၢင်းသုတ်း ႁဝ်းၶႃႈတေမႃးဢၢၼ်ႇလႄႈၶၢဝ်ႇ ၵေႃႉသိုၵ်းၵေႃႉႁၢၼ် ၾၢႆႇတပ်ႉၾၢႆႇဢုပ်ႉပိူင်ႇ SSPP/SSA ၸွႆႈထႅမ်ၵၢၼ်ပေႃႈမႄႈၵူၼ်းမိူင်း ၸွႆႈၽၼ်းၽိုၼ်းပၼ်ပႃႈၶမ်းၼွင်ႉ ဝၢၼ်ႈမိူင်းၶိူဝ်း ပွၵ်ႉၸၢၼ်း ဢိူင်ႇမိူင်းၶိူဝ်း ၸိုင်ႈတႆးပွတ်းႁွင်ႇ မိူဝ်ႈဝၼ်းထီႉ 19 ဝၼ်း လိူၼ်ၾႅပ်ႇဝႃႇရီႇ ပီ 2025 ၼၼ်ႉ ဝႃႈၼႆၶႃႈဢေႃႈ။ ဝၼ်းထီႉ 14 ဝၼ်း လိူၼ်ၾႅပ်ႇဝႃႇရီႇၼၼ်ႉၵေႃႈ ၵေႃႉသိုၵ်းၵေႃႉႁၢၼ် ၾၢႆႇတပ်ႉၾၢႆႇဢုပ်ႉပိူင်ႇ SSPP/SSA တင်းပေႃႈမႄႈၵူၼ်းမိူင်း ႁူမ်ႈႁႅင်းၵူၼ်း 45 ၵေႃႉသေ ၸွႆႈၵၼ်သိူဝ်ႇသၢႆးတၢင်းလႄႈ ဝၢင်းႁေႃၸဝ်ႈမိူင်း တီႈဝၢၼ်ႈၼႃးမွၼ်း ၸွႆႈၵၢၼ်သူၼ်ၸၢႆးဢူး ၼၢင်းလီ ဝၢၼ်ႈၼႃးမွၼ်း ဢိူင်ႇမိူင်းၶိူဝ်း ၸႄႈဝဵင်းမၢႆ 26 သီႇပေႃႉ ၸိုင်ႈတႆးပွတ်းႁွင်ႇ တႃႇမႄးၵုမ်းလုမ်းလႃးၶိုၼ်း ဝတ်ႉၵျွင်းၽြႃးလူင်ၵၢင်ႉမေႃႇ ၼႂ်းၸႄႈဝဵင်းသီႇပေႃႉၼႆသေ ၽူႈမီးပုၼ်ႈၽွၼ်း ၼႂ်းၸႄႈဝဵင်းမၢႆ 19 သီႇပေႃႉ ၸႄႈတွၼ်ႈမၢႆ 11 တၢင်တူဝ်ငဝ်းငုၼ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ႁူပ်ႉထူပ်းၸဝ်ႈတူၼ်ၶူး တီႈဝတ်ႉၵျွင်းၵၢင်ႉမေႃႇသေ လႆႈလူႇတၢၼ်းငိုၼ်း 30 သႅၼ်ၵျၢပ်ႈ ဝႃႈၼႆၶႃႈဢေႃႈ။ သင်ၶၸဝ်ႈလႄႈ ပေႃႈမႄႈၵူၼ်းမိူင်း တီႈၼႂ်းထုင်ႉပုင်ႇဝူဝ်း ၸႄႈဝဵင်းၵျွၵ်ႉမႄး တင်းသဵင်ႈ ၸတ်းႁဵတ်းပၢင်ၶူၼ်ႉၶႆႈတွပ်ႇလိၵ်ႈ ပရိယတ်ႉတိ သတ်ႉထမ်ႇမပႃႇလ ၵႅၼ်ႇၸဝ်ႈ တႃႇၶၢဝ်းတၢင်းႁိုင် 9 ဝၼ်းလႄႈ တေၸတ်းႁဵတ်းပႃး ပွႆးမၢႆတွင်းပီၵွၼ်းငိုၼ်းၵႂႃႇ ၶၢဝ်းတၢင်း 5 ဝၼ်းၼႆၶႃႈဢေႃႈ။ တႄႇဢဝ်ဝၼ်းထီႉ 13 ဝၼ်း တေႃႇထိုင်ဝၼ်းထီႉ 21 ဝၼ်း လိူၼ်ၾႅပ်ႇဝႃႇရီႇ ၶၢဝ်းတၢင်းႁိုင် 9 ဝၼ်းၼၼ်ႉ ယူႇတီႈငဝ်ႈငုၼ်းမုၵ်ႉၸုမ်းလူင်သင်ႇၶႃႇၸိုင်ႈတႆး ပရိယတ်ႉတိ သတ်ႉထမ်ႇမပႃႇလ ၵႅၼ်ႇၸဝ်ႈ လႆႈဢွၼ်ႁူဝ်ပေႃႈမႄႈတၵႃႇသတ်ႉထႃး ထုင်ႉပုင်ႇဝူဝ်းလႄႈ ၼႂ်းၸႄႈဝဵင်းၵျွၵ်ႉမႄး ႁူမ်ႈၵၼ်ၸတ်းႁဵတ်းပၢင်ၶူၼ်ႉၶႆႈတွပ်ႇလိၵ်ႈ သင်ႇၶႃႇၸဝ်ႈပတ်းပိုၼ်ႉမိူင်း ဢွင်ႈတီႈထုင်ႉပုင်ႇဝူဝ်း မီးလုၵ်ႈႁဵၼ်းလႄႈ သင်ႇၶႃႇၸဝ်ႈၶိုၼ်ႈႁွတ်ႈ 414 ၸဝ်ႈလႄႈ မေႃသွၼ် 6 သဵင်ၽူႈၵႂႃႇပရၵၢတ်ႇၶၢဝ်ႇၶဝ်ၼႆႉ သဵင်ဢွၼ်ႇတိုၵ်ႉ ဢသၢၵ်ႈမွၵ်ႈၵႃႈႁိုဝ်ၼၼ်ႉ 17 18 ၼႆႉႁႃႉတေႃႈ၊ ဝႃႈလႃႈၵေႃႈ ဢမ်ႇၼၼ် 14 15 ၼႆႉႁႃႉတေႃႈ။ ပဵၼ်မေးၼွႆႉၽႂ်လႃႇ ၽူႈပရၵၢတ်ႇၶၢဝ်ႇၶူဝ်းၶဵဝ် ၶႂ်ႈႁၼ်ၼႃႈႁႂ်ႈၵျႃႉ။ ၵူၺ်းၵႃႈ ဢမ်ႇယၢမ်ႈႁၼ်ၼႆ ပေႃးၶၼႃႇ ၽႂ် ၽၢႆႇတႆးလွတ်ႈလႅဝ်းၵေႃႈ ယၢမ်ႈႁၼ်ၼႃႈၶဝ်ၸဝ်ႈ ဢွၵ်ႇမႃးလၢတ်ႈၼင်ႇႁေလၢတ်ႈဢေႃႈၶႃႈၼေႃႈ။ ၵူၺ်းၵႃႈ ၽၢႆႇၶူဝ်းၶဵဝ်ၼႆႉ ဢမ်ႇဝႃႈၽူႈတႅမ်ႈတၢင်ႇၶၢဝ်ႇ ဢမ်ႇဝႃႈၽူႈတႅမ်ႈတၢင်ႇ ဢမ်ႇဝႃႈၽူႈႁဵတ်းၵၢၼ်မိူင်းၵၢၼ်သိုၵ်းၸိူဝ်းၼႆႉ ဢမ်ႇယၢမ်ႈႁၼ်ၶဝ်သႂ်ႇၼႃႈသႂ်ႇတႃႁေပွၵ်ႈၶႃႈၼႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၶဝ်မႃးၽတ်းႁေႃးၼႄၸိူင်ႉၼႆၼၼ်ႉၼႆ မိူၼ်ၼင်ႇဝႃႈ ၶဝ်ၸိူဝ်းၼႆႉၵေႃႈ ဢမ်ႇမီးလွင်ႈမၼ်ႈၵႅၼ်ႇ ဢမ်ႇမီးလွင်ႈယုမ်ႇယမ်ၼႂ်းတူဝ်ၸဝ်ႈၵဝ်ႇလႄႈ ဢမ်ႇႁတ်းပျႃးၼႃႈပျႃးတႃ။ ဢၼ်ၼႆႉပွင်ႇဝႃႈ ၶဝ်ၼႆႉႁူႉတူဝ်ၶဝ်လီဝႃႈ ဢေႃႈ လၢႆးၵၢၼ်ဢၼ်တီႈႁဝ်းႁဵတ်းယူႇ လၢႆးၵၢၼ်တီႈႁဝ်းႁူႉယူႇၼႆႉၼႆႉ မၼ်းၽိတ်းပၵ်းပိူင် ၵူၼ်းမိူင်းဢမ်ႇၵျိူၵ်ႈ ၵူၼ်းမိူင်းဢမ်ႇၵမ်ႉထႅမ် လွင်ႈဢၼ်ႁဝ်းလၢတ်ႈၵႂႃႇဢၼ်လီၼႆႉ လႄႈတင်းဢၼ်ၼႂ်းၼႃႈသိုၵ်း ဢၼ်ပဵၼ်တႄႉမီးတႄႉၼၼ်ႉ မၼ်းဢမ်ႇမိူၼ်ၵၼ် မၼ်းဢမ်ႇၵႂႃႇၸွမ်းၵၼ်လႄႈ ၸင်ႇလႆႈပဵၼ်မႃးဝႃႈ ၵူၼ်းမိူင်းဢမ်ႇၵျိူၵ်ႈဢမ်ႇၼႃႇလူဝ်ႇ ၵူၼ်းမိူင်းဢမ်ႇၵမ်ႉထႅမ်ပၼ်ႁႅင်းၼႆ ၶဝ်ႁူႉတူဝ်ၶဝ်လီလႄႈ ဢမ်ႇႁတ်းပျႃးၼႃႈၶႃႈ။ ၸုမ်းၶဝ်ၼႆႉပဵၼ်ၸိူင်ႉၼႆၼႃႈ။ ပေႃးမိူၼ်ၸိူင်ႉၼင်ႇ ၵူၼ်းမိူင်းၼႆႉ ဢွၵ်ႇမႃးလၢတ်ႈသေတႃႉ ၽိတ်းသေတႃႉ ဢမ်ႇၽိတ်းသေတႃႉ ၵွပ်ႈပိူဝ်ႈၵူၼ်းမိူင်းၼႆႉ ဢမ်ႇမီးၵွင်ႈ မီးၶဝ်ႈ မီးငိုၼ်း ဢၼ်ဝႃႈၵႂႃႇၸွႆႈပိူၼ်ႈၽၼ်းၽိုၼ်း ဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈၵူၼ်းမိူင်း မၼ်းပဵၼ်ၵူၼ်းသိုၵ်းၸဝ်ႈၸႄႈဝဵင်းၶဝ် မီးႁိူၼ်းလႄႈ မီးလုၵ်ႈမေး ယူႇဝႆႉၼႂ်းဢိူင်ႇၼႂ်းဝၢၼ်ႈၼၼ်ႉၵူၺ်းၼႆ။ ဢၼ်ၼႆႉ ပီႈၼွင်ႉၶဝ်ၶႂ်ႈပွင်ႇၸႂ်ၶႃႈၼႃႈ။ ဢၼ်လဵဝ်ဝႃႈ ၵူၼ်းသိုၵ်းၵႂႃႇၸွႆႈပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ဝႃႈၼၼ်ႉ ဢမ်ႇၸႂ်ႈၶႃႈ။ မၼ်းႁွင်ႉဢဝ်တပႄးလႄႈ လုၵ်ႈၼွင်ႉပွင်ပၢႆ ဢၼ်တီႈမၼ်းၵုမ်းၵမ်ဢုပ်ႉပိူင်ႇၼၼ်ႉႁေ ၸႂ်ႉၵႂႃႇႁဵတ်းၵၢၼ်လၢႆပၼ်ၶဝ်ဝႆႉ။ ၵၢပ်ႈမႃးၵေႃႈ လႆႈၵိၼ်လဝ်ႈဢွၼ်ႇဢိတ်းဢွတ်းႁေ ႁုင်ၶဝ်ႈၽၵ်းလီၽၵ်းဝၢၼ်ႁေ လဵင်ႉၶဝ်ၵႃႈၼၼ်ႉၵူၺ်း ဢမ်ႇမီးၵႃႈႁႅင်း ဢမ်ႇမီးၵႃႈမႃၵႃႈႁႅင်းသင်ၶႃႈ။ ဢၼ်ၼႆႉၵေႃႈ ႁႂ်ႈပီႈၼွင်ႉၶဝ်ပွင်ႇၸႂ်ၶႃႈၼႃႈ။ ဢၼ်မိူၼ်ၸိူင်ႉၼင်ႇ ၼႂ်းၸုမ်းၶူဝ်းၶဵဝ်ၼႆႉ ၵွပ်ႈသင် ပေႃးၶဝ်မီးၼမ်ႉၸႂ်ဢၼ်လီ ၼိူဝ်ၵူၼ်းမိူင်း လီလႆႈပျႃးၼႃႈပျႃးတႃ ႁဵတ်းႁႂ်ႈၵူၼ်းမိူင်းလႆႈႁူႉလႆႈႁၼ် မိူၼ်ၸိူင်ႉၼင်ႇ လႆႈၵႂႃႇၸွႆႈထႅမ် တီႈၼၼ်ႈတီႈၼႆႈၼႆၼၼ်ႉ တမ်ႈဢမ်ႇႁတ်းပျႃးၼႃႈပျႃးတႃ။ ၵွပ်ႈပိူဝ်ႈၼၼ်လႄႈ မၼ်းပဵၼ်ပၼ်ႁႃပျႃႉသၼႃႇ ၼႂ်းၸုမ်းၶူဝ်းၶဵဝ်ၶဝ် ဢမ်ႇမီးၸႂ်သိုဝ်ႈယူဝ်းတေႃႇၵူၼ်းမိူင်းတႆးၼႆႉ လႆႈႁၼ်တႂ်ႈတႃၶႃႈ။ မိူဝ်ႈလဵဝ်ၼႆႉ ပဵၼ်ၶီႈၶႃႈ ပဵၼ်ၶီႈၶႃႈ ၸုမ်းသိုၵ်းၶူဝ်းၶဵဝ်ၶဝ်လွၼ်ႉလွၼ်ႉ ၸုမ်းသိုၵ်းဝႃႉ UWSA လွၼ်ႉလွၼ်ႉယဝ်ႉၶႃႈ။ ၼႂ်းဝၼ်းမိူဝ်ႈၼႆႉ ဢမ်ႇမီးလွင်ႈတႄႉ ၼႂ်းၸုမ်းၶူဝ်းၶဵဝ်ၶႃႈၼႃႈ။